တေလိုမ်းမႃးယွၼ်းလၢတ်ႈ ၵဵဝ်ႇၵၢၼ်မိူင်းၶႃႈ ပီႈၼွင်ႉၶႃႈၼေႃႈ။ ဢေႃႈ ၵဵဝ်ႇၵၢၼ်မိူင်းၵေႃႈ ပိူင်ပႃးသိုၵ်းၶႃႈၼေႃႈ ပီႈၼွင်ႉႁဝ်း။ ပေႃးမႃးဝူၼ်ႉတူၺ်း တၢင်းသၢၵ်ႈတူၺ်းလီလီ ႁဝ်းၶႃႈ တႆးၶိုၼ်းတႆးယိုဝ်းၵၼ်ၼႆႉ တႄႉဝႃႈ ဝူၼ်ႉဝႃႈ တေပဵၼ်လွင်ႈထမ်ႇမတႃႇၼႆ မၼ်းၸႂ်ႈၶႃႈၼေႃႈ ပီႈၼွင်ႉႁဝ်း။ မိူဝ်ႈလဵဝ် ဝႃႉႁဵတ်းသင်တေႃႇတႆး ဝႃႉႁဵတ်းသင် ၼႂ်းမိူင်းၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈယူႇၼႆ ၶႃႈတေလၢတ်ႈၼႄၶႃႈၼေႃႈ ပီႈၼွင်ႉႁဝ်း။ မိူဝ်ႈလဵဝ် ပွတ်းႁွင်ႇ ၶူဝ်းလၢႆးယူႇ တင်ႈတႄႇ ပီ 2020 ႁိုဝ် 21 မႃးၼၼ်ႉ ဢမ်ႇပၼ်ယူႇၶႃႈၼေႃႈ။ တိုၵ်းၸူၼ်လႆႈ ပၢႆႈမႃးထိုင်ပွတ်းၸၢၼ်း ၶူဝ်းလၢႆးႁဝ်းၶႃႈၼေႃႈ တႆးႁဝ်းၶႃႈ။ ၵွပ်ႈပိူဝ်ႈဝႃႈ ဢၼ်တီႈပိူၼ်ႈႁဵတ်း ၸႄႈၸၢင်ႇႁဵတ်းမၢၼ်ႇမႅၼ်ႈ ၼႂ်းပိူင်ၵၢၼ်တြႃးၵၢၼ်သိုၵ်း ၵႂႃႇဝၼ်းၵၼ်ၵႄႈၶႆ ပီႈၼွင်ႉတႃႇဝၢၼ်ႈမိူင်း တေၵတ်းယဵၼ်ၸႂ်။ ၵူၺ်းၵႃႈ ဢၢႆႈမႃဝၼ်းႁႆး ပႃးဢူၺ်းလီၶဝ် တိုၵ်းတိုၵ်းတေႃးတေႃး လူင်းမႃးထိုင်ပွတ်းၸၢၼ်းၼႆႉ ၶႃႈၼေႃႈ ဢမ်ႇလႆႈယူႇ။ မႃးထိုင်ပွတ်းၸၢၼ်းၼႃႇ မိူဝ်ႈလဵဝ် ပႆႇပေႃးၶႃႈ။ ၼႂ်းဝဵင်းပွတ်းႁွင်ႇၼႆႉ ပွတ်းတႂ်ႈ မိူင်းတႆးပွတ်းႁွင်ႇႁဝ်းၶႃႈ တင်ႈတႄႇၼႄၸၢၵ်ႈမိူင်းၶႄႇၼႆႉ မႃးထိုင် 28 လၵ်း တၢင်းမၼ်းတလေး တိတ်းၵၼ်ၶႃႈၼေႃႈ။ လူင်းမႃးတၢင်းပွတ်းၵၢင်ၼႆႉ ဢမ်ႇလႆႈယူႇ။ ၵေႃႈပႆႇပေႃးၶႃႈၼေႃႈ ပႆႇပေႃး ယင်းၵႂႃႇဢဝ်ဝႃႉၶဝ် ဢဝ်ပီႈဢၢႆႈၶဝ်လူင်ၶဝ်ၼႆႉ မႃးတိုၵ်းတေႃးထႅင်ႈၶႃႈၼေႃႈ။ တႃႇတေလၢမ်းမႃးထိုင်ပွတ်းၸၢၼ်းၼႆႉ မိူဝ်ႈလဵဝ်လၢမ်းဢဝ်ၶႃႈၼေႃႈ လၢမ်းဢဝ် ပီႈၼွင်ႉၼမ်ႉၸၢင်ၵေႃႈ ဢၼ်တီႈဝၢၼ်ႈၼေႃႈၵေႃႈ ပၢႆႈၵေႃႈၼမ်ဢဝ်ၶႃႈၼေႃႈ ပီႈၼွင်ႉၶႃႈ။ ႁဵတ်းတႃႇဝၢၼ်ႈမိူင်းႁႃႉ ႁဵတ်းတႃႇၸိူဝ်ႉၸၢတ်ႈႁႃႉ ၶႂ်ႈထၢမ်ဢၢႆႈသိုၵ်းမႃဝၼ်းႁႆး တင်းသဵင်ႈၼႆႉလူး။ ႁဵတ်းတႃႇပၢႆးမၢၵ်ႈမီးသူႁႃႉ ၵူဝ်ဝႃႉၼႃႇႁႃႉ ဝႃႉၼႃႇ ယွၼ်းထၢမ်မႂ်းလူး။ ဢၢႆႈပေႃးယူႇသူၼ် သူၼႃႈသိုၵ်းဝႃႉၼႃႇ ယွၼ်းထၢမ်မႂ်းၼႃႇ။ ပေႃးမႂ်းတူၺ်းလႄႈ ဢတ်းသဵင်ၵဝ်ၵႂႃႇ ပေႃးဝႃႈလုၵ်ႈၼွင်ႉမႂ်းယင်းႁၼ်ယူႇ ပေႃးမႂ်းပႆႇတၢႆမိူၼ်မေးမႂ်းၼႆ ႁႃႉ သိုၵ်းဝႃႉသူၼႃႇ ဢဝ်ၵူၼ်းတႆးႁဝ်းမႃးတၢႆၼႃႇ တေႃႇမႂ်းဢမ်ႇႁတ်းလၢတ်ႈ မႂ်းဢမ်ႇလၢတ်ႈသင်ဢိတ်းၼႃႇ လုၵ်ႈၼွင်ႉမႂ်းဢဝ်ၶိူဝ်းတႆးႁဝ်းမႃးတၢႆၼႃႇ ဢဝ်ၵူၼ်းမိူင်းတီႈဢမ်ႇႁူႉယၢင်ႇတၢႆၼႃႇ ႁႃႉ ပေႃးယူႇသူၼ် ၵဝ်ထၢမ်မႂ်းၼႃႇ ၵဝ်လႃႇမႃးၵမ်းၼႆႉ လႃႇမႃးဢၢႆႈမႃဝၼ်းႁႆး ၵူႈၸဝ်ႉၵူႈၶိူဝ်း ၼႃႇ သူယူႇပွတ်းႁွင်ႇဢၼ်ၼႃႈတီႈသူယူႇဢလူး ပွတ်းၸၢၼ်းၼႆႉ သမ်ႉမႃးယုင်ႈထႅင်ႈ ႁႃႉ တႆးႁဝ်းၼႆႉ မၼ်းၸႂ်လီၵိူၼ်းၼႃႇ။ တႆးဢမ်ႇႁူႉတူဝ်ၼႆႉ မၼ်းမိူၼ်ၼႆ ၵူမ်ႈႁူဝ်ပၼ်ၸဝ်ႈၶိူဝ်းၼႆႉ ဝႃႈတႄႉၼႆႉ ပေႃးပဵၼ်ဝႃႉၶဝ်လွႆႁဝ်း ပုၼ်ႉၼႆႉ မိူင်းထႆးဢဝ်ဝႆႉ ၵူၼ်းတၢင်ႇလၢဝ်း ၼႃႇ ၵူၼ်းမီးဝၢၼ်ႈမီးမိူင်း။ ၵွပ်ႈဝႃႈ တႆးႁဝ်းၼႆႉ မၼ်းလီမႃးၼမ်ၼႃႇ၊ တႆးႁဝ်းၼႆႉ မၼ်းၸႂ်လီမႃးၼႃႇ၊ ႁီၵႂၢင်ႈမႃးၼမ်ၼႃႇ ၸွင်ႇမိူၼ်ၸိူင်ႉၼႆ ၶႃႈၼေႃႈ။ မိူဝ်ႈလဵဝ် လၢမ်းမႃးထိုင်တၢင်းၶူဝ်လမ်ၶဝ် တၢင်းၼမ်ႉၸၢင်ၼႃႇ ပီႈၼွင်ႉၵေႃႈ လႆႈပၢႆႈၽွင်ႈၶႃႈၼႃႇ မိူဝ်ႈလဵဝ်။ ၵွပ်ႈပိူဝ်ႈ တႆးႁဝ်း ပေႃးလႆႈၵူဝ်ၵေႃႈ ၵူဝ်ၵိူၼ်းၶႃႈၼႃႇ၊ ပေႃးဢမ်ႇၵူဝ် ပေႃးဢမ်ႇပၢႆႈ ႁဝ်းတၢႆတႄႉ။ မၢၵ်ႇတႅၵ်ႇတီႈလႄႈၵေႃႈ ၺႃးပူႇၵၢင်ႉပူႇႁဵင်ၵႂႃႇ ပေႃးၵႂႃႇႁႅမ် ပေႃးၵူၼ်းဝၢၼ်ႈမီးၵွင်ႈမီးၼႃႇ သူဢမ်ႇလႆႈယူႇတီႈၼၼ်ႈလူး ၼႃႇ။ ၽၢၵ်ႇထိုင်ဢၢႆႈမႃၶဵဝ်ဝၼ်းႁႆးၼႃႇ ဢၢႆႈတႆးတူႉၵေႃႈယဝ်ႉ ဢၢႆႈဝႃႉပွမ်ဝႃႉတူႉၵေႃႈယဝ်ႉ ဝႃႉၵွႆးၵေႃႈယဝ်ႉ သူဢမ်ႇတႄႉဝႃႈၼႆ။ သႂ်ႇလႄႈ ပႄႉသိုၵ်းသူမႃးယိုဝ်းလႄႈ လွႆတႄႉၼႆႉ ၼႃႇ ပေႃးၵျႃႉ ယႃႇပေသႂ်ႇသိူဝ်ႈၶူဝ်းတႆး။ ၶႂ်ႈလၢတ်ႈၼႆႉ လၢႆဝၼ်းၼႃႇၼႃႇ ဢၶႄႇၼႆႉ ဢမ်ႇပဵၼ် ဢၶႄႇၼႆႉ ဢမ်ႇပၼ်။ တင်ႈတႄႇၸဝ်ႈၵူၼ်းတေႃႇလူင်းမႃးၼႆႉ သူၼႆႉ သီႇၼႆႉ တဵၵ်းတဵင်တႆးႁဝ်းမႃး ၽႅၼ်ႇလိၼ်တႆးႁဝ်း ဢမ်ႇၸႂ်ႈၽႅၼ်ႇလိၼ်သူ။ တႆးႁဝ်းမီးမိူင်း ႁဝ်းဢမ်ႇလႆႈႁိမ်သူယူႇၼႃႇ။ ဢၢႆႈဝႃႉၵေႃႈလီ ဢၢႆႈလွႆၵေႃႈလီ ၵူဝ်းၵၢင်ႉၵေႃႈလီ မႃးၼၵ်းၼိူဝ်ၽႅၼ်ႇလိၼ်မႄႈမိူင်းတႆးၼႆႉ ႁုင်ႈလုၵ်ႈထုင်ႉၵူၼ်းမႃးယူႇၼႂ်းၽႅၼ်ႇလိၼ်မႄႈမိူင်းတႆးဢႃႈ။ ပႆဢဝ်ၼႆႉၼႆႉ ၶႄႇၼႃႇ တွင်းၸႂ်ပေႃႈမႄႈသူႁႃႉ ၼႂ်းမိူင်းတႆးၼႆႉ ႁႃႉ တွင်းၵဵဝ်ႇသင်ၼႆႉၼႃႇ ၶႄႇၼႂ်းမိူင်းတႆးၼႆႉ ဢဝ်ၶႄႇမႃးယူႇၵမ်းၼႆႉ လိုမ်းတႆး ဢမ်ႇတွင်းလူင်ဝႆႉဢႃႈ ပီႈၼွင်ႉၶူဝ်းလၢႆးၶႃႈၼႃႇ။ တႃႇ မိူဝ်ႈလဵဝ်ၼႆႉ တင်းဢၢႆႈ ၼႃးၵွင်မူးၼႆႉ ၵူၼ်းၶဝ်မီးၼမ်ဢႃႈ ႁၢမ်ႈယိုဝ်းဢႃႈ။ ပေႃးလူင်ၸႂ်ဢဝ်သိုၵ်းၶူဝ်းလၢႆး ယႃႇပေဝူၼ်ႉဝႃႈ ၶဝ်ပဵၼ်တႆး ႁဝ်းယႃႇပေယူႇငႅပ်ႉငႅပ်ႉ ဝႃႈၼႆ ၸႂ်ႁဝ်းတဵဝ်း ပေႃးထဝ်ႈလူင်တဵဝ်း တူဝ်လွတ်ႈၵေႃႉလဵဝ်ၼႆႉ ပိူၼ်ႈလၢမ်းလူင်း လၢမ်းလူင်းမႃး ႁဝ်းၶႃႈ ၽွမ်ႉၵၼ် တီႈၶိုၼ်ႈၼိူဝ်လွႆတႆးလႅင်း 24 ၸူဝ်ႈမူင်း ပိူၼ်ႈတိုၵ်းၼႃႈၶႃႈ တီႈၶိုၼ်ႈၼိူဝ်လွႆတႆးလႅင်းၼႆႉ ၽိူဝ်ႇႁဝ်းၶႃႈမႃးတၢႆၼႂ်းမိူင်းပိူၼ်ႈ တၢႆၼႂ်းၽႅၼ်ႇလိၼ်မႄႈမိူင်းတႆး ၶႃႈလၢတ်ႈလၢႆပွၵ်ႈဢေႃႈ။ မိူင်းတူင်ႉမိူင်းၶႃးၼႆႉ ဢဵၼ်ႁႅင်းမီး 700 ပၢႆ မိူဝ်ႈလဵဝ်ၼႆႉ ၶႃႈလၢတ်ႈၼႃႇၼႃႇ။ ၶဝ်မႃးၵဵပ်းသိုၵ်းတင်ႈတႄႇ ဢႃႇယု 15 ထိုင် 18 ၶဝ်ၵဵပ်းသိုၵ်းတီႈၼႆႈမိူဝ်ႈလဵဝ်။ မိူဝ်ႈလဵဝ်ၼႆႉ မိူင်းတူင်ႉမိူင်းၶႃးၶဝ်ၼႆႉ မီးယူႇ 700 ပၢႆ ၵူၼ်းသိုၵ်းၶဝ် တီႈသွၼ်ၵၢၼ်သိုၵ်းၼႆႉ။ မိူဝ်ႈႁဝ်းၶႃႈၵေႃႈ လႅမ်ႈလၢတ်ႈယူႇ လၢတ်ႈလႄႈ ပ ပေႃးသူမႃးပွင်တႆး မႃးယိုဝ်းဢဝ်ၶႃႈ တေယိုဝ်းမိူင်းတူဝ်ၼႆႉၼႆ ႁၢမ်ႈႁၼ်လၢတ်ႈ။ သိုၵ်းဢၼ်ဝႃႈၼႆႉ တေမီးၵူဝ်တၢႆၼႂ်းပၢင်တိုၵ်း။ ပေႃးၼွၼ်းႁႂ်ႈတၢႆၼႂ်းၵူႈၼႆႉ ပိူၼ်ႈႁွင်ႉသိုၵ်းပႅတ်ႈလၢႆၵူၺ်းဝႃႈ။ ပေႃးတၢႆလူဝ်ႇတၢႆၼႂ်းၼႃႈသိုၵ်း။ သိုၵ်းၶူဝ်းလႃးၼႆႉ မၼ်းဢွၼ်ႇဢႄၼႃႇ မိူဝ်ႈလဵဝ်။ ပိူၼ်ႈဝႅတ်ႉလူင်းမႃး မိူဝ်ႈလဵဝ်ၼႆႉ မႃးထိုင်မိူင်းတူင်ႉမိူင်းထႃးၼႆႉ မႃးထိုင်ဢၢႆႈတႃႈသငႄႈ တႃႈၶဝ်ၸိူဝ်းၼၼ်ႉၼႃႇ ဝႃႉလူင်းမႃးမူတ်းဢႃႈ။ မိူဝ်ႈဝႃးမၼ်းသိုၼ်းၼႆႉ ၵူႈသူင်ႇၵူၼ်းလူင်းမႃးထႅင်ႈ မီး 700 ပၢႆဝႃႈ။ ၶဝ်တေဝႅတ်ႉတၢင်းမိူင်းပၼ်ႇ ၶဝ်တေဝႅတ်ႉတၢင်းလွႆတႆးလႅင်း ၶဝ်ယင်းပႆႇႁူႉတူဝ်ယူႇႁႃႉ မိူဝ်ႈလဵဝ်ၼႆႉ ၸဝ်ႈသိုၵ်းၼႃႇ ၵေႃႈယင်းထၢမ်မၼ်းႁႃႉၼေႃႈ။ ပေႃႈထဝ်ႈပႆႇႁူႉတူဝ်ၶႃႈ။ ဢဵၼ်ႁႅင်းဢမေႇရိၵႃႇၵေႃႈ ၶဝ်ထုၵ်ႇၵုင်ႇဝႆႉ ႁူႉယဝ်ႉၼႄ မိူဝ်ႈလဵဝ်ၼႆႉ ဝႃႉပွင်ၶူဝ်းၶဵဝ်ဝႆႉ သႂ်ႇၶူဝ်းၶဵဝ်မႃးယိုဝ်းႁဝ်း ႁဝ်းၵေႃႈလူဝ်ႇလၢတ်ႈၼႄ ပေႃးသူမႃးသူၼႂ်းၶူဝ်းၶဵဝ်ဝႆႉမႃးယိုဝ်းႁဝ်း ႁဝ်းတေတိုၵ်းၼႃႇၼႆၵႃႈ။ မိူဝ်ႈလႂ်လွႆတႆးလႅင်းၵူၼ်ႇပင်းဢႃႈ မီးတီႈယူႇ ၵႆဝႃႈၵၼ်တင်းၵမ်းၼိုင်ႈ သိုၵ်းၶူဝ်းလၢႆးၼႆႉ ဢၼ်ၼႆႉ ပၼ်ပိူၼ်ႈထွႆလူင်းမႃး ပၼ်ပိူၼ်ႈလူင်းမႃး လူင်းမႃး ႁဝ်းတေယူႇၵႃႈလႂ် ပွတ်းၼိူဝ်ပိူၼ်ႈပၼ်ယူႇ ပွတ်းတၢင်းပိူၼ်ႈပႄႉၵိၼ်ထႅင်ႈ။ လွင်းလူလီ လွင်းဝူၼ်ႉတူၺ်းလီလီၶႃႈၼႃႈ လွင်းဝူၼ်ႉတူၺ်းလီၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၼႆႉ တင်းၶူဝ်လမ်ၼမ်ႉၸၢင်ၼႆႉ ဝၼ်းၼွၵ်ႈၼႆႉ ပိူၼ်ႈပၢႆႈထႅင်ႈဢႃႈ မႃးထိုင်ၸုတ်ႉၸုတ်ႉၼၼ်ႉၼေႃႈ မိူဝ်ႈလဵဝ် ပေႃးမႃးထိုင်မိူင်းပၼ်ႇၼႆႉ မီးၵႂၢမ်းမၢႆသင် လွႆတႆးလႅင်း ၶႂ်ႈထၢမ် မိူင်းမႃးထိုင်လၢင်းၶိုၼ်းမိူင်းပၼ်ႇၼႆႉ မီးၵႂၢမ်းမၢႆသင်ဢႃႈ။ မၢၼ်ႈဢဝ်လူဝ်ႇယိုဝ်း မၢၼ်ႈၵေႃႈလူဝ်ႇယိုဝ်း မိူဝ်ႈလဵဝ်ၼႆႉ မၼ်းၼႄတၢင်းႁဝ်း ပၼ်တၢင်းၶဝ်မႃး ၵူႈဝၼ်းၼႆႉ တၢင်းမိူင်းတူၼ်ၼႆႉ ပႂ်ႉလႆႈ ႁဵတ်းလႆႈ ၸဝ်ႈတေဢဝ်တူဝ်လွတ်ႈၵေႃႉလဵဝ်ၼႆႉ ပေႃႈထဝ်ႈလူင်ၸဝ်ႈသိုၵ်း ၸဵမ်ဢၼ်တိုၵ်းဢၼ်ၸဵမ်ၵမ်းၵူမ်ႈႁူဝ်ယူႇ သုၼ်ႇတူဝ်ၵေႃႉလဵဝ်ၼႆႉ မိူဝ်ႈလဵဝ်မီးပၢင်တိုၵ်းမႃးတီႈပၢႆး ၶဝ်ႈမႃးယူႇမိူင်းထႆးၶႃႈၼႆႉ တင်းလုၵ်ႈမေးသူၸဝ်ႈ လုၵ်ႈၼွင်ႉပၢႆးပွင်တီႈယူႇမိူင်းတႆး ပွႆႇႁႂ်ႈတၢႆမူတ်းၶႃႈၼႆႉ။ ပၢၵ်ႇၵႃႇၼိုင်ႈဢၼ်ၼႆႉ တင်းတႃႇယွတ်ႈတႃႇဢဵၵ်ႇၼၼ်ႉ မၼ်းမီးပရယူတ်ႇသင်ဢဝ် မၼ်းလူဝ်ႇၵွင်ႈတေႃႇၵွင်ႈၼႆႉ မိူဝ်ႈလဵဝ်ၼႆႉ ၶဝ်လူင်းမႃး လူင်းမႃး လူင်းမႃးၼႆႉ ႁူႉႁႃႉလူး။ မိူဝ်ႈမႃးပၼ်မိူဝ်ႈၽၢႆႇသုမၼ်းပၢင်တိုၵ်းၼႂ်းမိူင်းထႆးၼႆႉ မႃးၵိုတ်းတိုၵ်းၵၼ်ဝႃႈ ယဵပ်ႇပႆလႆႈသူၼၼ်ႉ လူင်းၶွၼ်ႇၼႆႉ လၢႆဝၼ်းၼႃႇၶႃႈၼႃႇ ၶဝ်လူင်းမႃး ၶဝ်သူင်ႇလူင်းမႃးၼႆႉ ၵူၼ်းႁူႉယင်းၵေႃႈ ဢဝ်တၢႆၼမ်ၼႃႇ ဢဝ်တၢႆတိၵ်းတိၵ်း မိူဝ်ႈလဵဝ် ၶူဝ်းၶဵဝ်ၼႃႇ ဢဝ်ၵူၼ်းဝၢၼ်ႈၵူၼ်းၼႃး တၢႆတိၵ်းတိၵ်းၼႃႇ တၢႆမီးႁဵတ်ႇမီးၽူၼ်ၼႃႇ တၢႆၵေႃႈဝႃႈ တၢႆလၢႆလၢႆၼႆႉ မၼ်းမီးၵႂၢမ်းၽိတ်းသင်ဢႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ သုင်ႇၸႂ်ၸိူဝ်ႉၸႂ်တႄႉႁႃႉ။ ယွၼ်းထၢမ်ႁႂ်ႈ ပေႃႈထဝ်ႈလူင်ၸဝ်ႈသိုၵ်း ၶူဝ်းပၢႆးမူၼ်ႈၸႂ်ႁဝ်း တေၵိုတ်းၸိူင်ႉႁိုဝ် ႁႂ်ႈဢွၵ်ႇလၢတ်ႈၼႄပၼ်ဢိတ်းၶႃႈ။ လုၵ်ႈၼွင်ႉႁဝ်းၵေႃႈ မီး 30,000-40,000 ၼု ၵူဝ်သင်ဢႃႈ တိုၵ်းၵေႃႈၶိုၼ်းတိုၵ်းလႄႈ။ ပေႃးၶႃႈဝႃႈလူး ပေႃးသမ်ႉမႃးပွင်ၶူဝ်းၶဵဝ်မႃးယိုဝ်းႁဝ်း ႁဝ်းလူဝ်ႇတိုၵ်းသူဝႃႈၼႆ။ မိူင်းတူၼ်ၸိူဝ်းၼၼ်ႉၼႃႇ မိူင်းတူၼ်မိူင်းသၢတ်ႇၸိူဝ်းၼၼ်ႉ ႁဝ်းလူဝ်ႇတင်ႈမိူင်းႁဝ်းတင်ႈၼႆ ၸႂ်လွႆတႆးလႅင်းပဵၼ်ႁိူၼ်းပဵၼ်ယေး တေႁဵတ်းမိူင်းလႆႈႁႃႉ လွႆတႆးလႅင်းၼႆႉ။ ပိူၼ်ႈႁဵတ်းမႃး 20 ပီပၢႆ ပိူၼ်ႈႁဵတ်းမႃး 30 ပီပၢႆ ႁဝ်းႁဵတ်း 20 ပီပၢႆ မၼ်းတႅၵ်ႇတၢင်ႇၸိူင်ႉႁိုဝ်။ ၵူၼ်းမိူင်းၼႆႉ ပၢႆႈတိၵ်းတိၵ်း မိူဝ်ႈလဵဝ်ၼႆႉ ယႃႇပေတွင်းဝူၼ်ႉထိုင်ၵူၼ်းမိူင်းဢႃႈ။ ပေႃးဝူၼ်ႉထိုင်ၵူၼ်းမိူင်းဢႃႈ ဢီးလူၵူၼ်းမိူင်း မိူၼ်ၼၼ် မိူၼ်ၼႆ မၼ်းတွင်းဢီးလူမၼ်းယဝ်ႉ ၵူၼ်းမိူင်းၼႆႉ ၵူၼ်းမိူင်းပိူၼ်ႈႁူႉမူတ်းယဝ်ႉ။ ဢၼ်ၼႆႉၸႃႉ ဢၼ်ၼၼ်ႉၸႃႉ ဢၼ်ၼႆႉတိုၵ်း ဢၼ်ၼၼ်ႉတိုၵ်း ဢၼ်ၼၼ်ႉပႆႁဵတ်းႁၢမ်း ပႆႁဵတ်းႁၢမ်း ပိူၼ်ႈပႄႉၵိၼ်ႁၢမ်း ပႄႉၵိၼ် ၵူၼ်းမိူင်းမၼ်းငိူဝ်ႈ မိူဝ်ႈလဵဝ်ၼႆႉ ၽႂ်ႁူႉ ၽႂ်ၽိတ်းၽႂ်ထုၵ်ႇႁူႉ။ ဢႃႇရူမ်ႇမၼ်းလီ မၼ်းလီမွင်ၸႂ်ၼႃႇ။ မိူဝ်ႈလဵဝ် တႆးႁဝ်းမၼ်းတူၵ်းတႅမ်ႇၶၼၢတ်ႇၼႆႁႃႉ။ ႁဝ်းၶႃႈမီးပိုၼ်းမီးၵွင်ႈ ႁဝ်းၶႃႈမီးၵူၼ်း ႁဝ်းၶႃႈတေတိုၵ်းႁိုဝ်။ မိူဝ်ႈသူၸဝ်ႈမီးၵွင်ႈမီးဢႃႇၼႃႇ မီးသိုၵ်းမီးၵူၼ်း တိုၵ်းလႄႈ ပိူၼ်ႈပႄႉႁဝ်းၶႃႈတေၶိုၼ်း။ ဝႃႈပိုတ်ႇပၢင်တိုၵ်းၵႂႃႇ ပရၵၢတ်ႇဢွၵ်ႇမႃး တေတိုၵ်းဝႃႈၼႆ ႁဝ်းၶႃႈတေၶိုၼ်းၼမ်လဵဝ်။ ၵူၼ်းၼႆႉ ပေႃးႁႃတိုၵ်းတူင်ႉတူင်ႉတႅင်ႈ ထွႆပၼ် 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 ၵိၼ်ၶဝ်ႈႁႃႉ ၶူဝ်းလၢႆးၼႃႇ ၵိၼ်ၶီႈႁႃႉ လႄႈထၢမ်လူး။ တေၵဵပ်းၵိၼ်ၶွၼ်ႇၶိူင်ႈၵူၼ်းမိူင်းႁႃႉ တေယူႇၸွမ်းၼႆႉ ၵူၼ်းမိူင်းၼႆႉၼႄႇ။ ဝူၼ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ ဢၼ်ၵူၼ်းမိူင်းပၼ်ႁႅင်းၸႂ်ၶူဝ်းလၢႆးမႃးၼႆႉ တင်ႈတႄႇၵေႃႇတင်ႈၶိုၼ်ႈမႃး 20 ပီပၢႆၼႆႉ ယႃႇႁႂ်ႈၵူၼ်းမိူင်းလႆႈတူၵ်းၸႂ်ႁႂ်ႈလႆႈထွႆပႅတ်ႈပၼ်သူ။ သမ်ႉပေႃးဝႃႈလူင်းမႃးထိုင် ဢၢႆႈၼမ်ႉၸၢင်ႁဝ်း ၶုၼ်လုၵ်ႈ ၶုၼ်လမ်ႁဝ်း ၶုၼ်ႁဵင်ႁဝ်း ၸိူဝ်းၼႆႉ ပေႃးတၢၼ်ႈၵူၼ်းမိူင်းႁဝ်းၶႃႈ တေယူႇလႆႈၸိူင်ႉႁိုဝ်ၶႃႈ။ မၼ်းထၢမ်ႁဝ်း တေတၢႆတင်းလၢႆလၢႆပၢၵ်ႇ ၵူၼ်းမိူင်းၼႆႉ ဢၼ်တေဢမ်ႇႁူႉ တူၺ်းၶဝ်ႁဵတ်းႁႂ်ႈႁဝ်းလူး ပေႃးဝႃႈပဵၼ်ပီႈၼွင်ႉၶူဝ်းလၢႆးဝႃႈ ၵေႃႈပေႃးၵႂႃႇႁႅၵ်ႈၵႂႃႇယိုဝ်းတၢႆပႅတ်ႈဝႃႈ မၼ်းထုၵ်ႇလီပဵၼ်ႁႃႉ တႆးမိူၼ်ၵၼ်ၼႆႉ။ ပေႃးဝၼ်းၼၼ်ႉၵေႃႈ လူဝ်ႇဢဝ်ဢၼ်တီႈဝႃႈၶူဝ်းၶဵဝ်ၼၼ်ႉ ပေႃႈမႄႈၶဝ်ၼၼ်ႉ လူဝ်ႇဢဝ်မႃးတၢႆ ဝၼ်းၼၼ်ႉ မၼ်းႁဵတ်းလႆႈၸိူင်ႉၼၼ်။ မၼ်းမိူၼ်ပဵၼ်တီႈတႆးမိူင်းတူၼ်ၼႆႉ တႆးပႄလၢႆမိူင်းတူၼ်ၼႆႉ တႃႇႁဵတ်းသိုၵ်းတႆးၼၼ်ႉ ဢမ်ႇၶႂ်ႈမီးၶႃႈၼႃႇ။ ႁဵတ်းတႄႉသိုၵ်းဝႃႉလၢႆလၢႆ တူဝ်ပွင်ႇၸႂ်ႁဝ်းၶႃႈ တူဝ်ပွင်ႇၸႂ်ၼႃႇ။ ၶူဝ်းလၢႆးၵေႃႈ ယႃႇပေဢွၼ်ႇၵိုတ်းၼႃႇ။ ၵႂၢမ်းပၢႆးမူၼ်ႈၼႆႉ ႁႂ်ႈလၢတ်ႈဢွၵ်ႇမႃးႁႂ်ႈၽွင်ႈ။ တင်းၸဝ်ႈႁဝ်းတၢင်းၼိူဝ်ၼႆႉ ဢမ်ႇႁူႉ ဢုပ်ႇၵၼ် ဝၼ်းၼႆႉ တၢင်းတႂ်ႈမၼ်းတေႃႇမႃးတႄႉတႄႉ တေႃႇမႃးတႄႉတႄႉ တေၼႃႈၼႃႇ ႁႂ်ႈတေၵႂႃႇယူႇ ထူၺ်ႇဢဝ်တီႈ ထႆမႃးတႄႉတႄႉ။ မိူဝ်ႈယိူၼ်ႉတီႈၸဝ်ႈဝၢင်းတေႃႇၶႃႈၵေႃႈလၢတ်ႈၼႃႇ မိူင်းတေႃႇမိူင်းထႃးၼႆႉ ၵူၼ်းၶဝ်မီးထိုင် 30 ဢႃႈ ဢဝ်သူင်ႇၶိုၼ်ႈဢဝ်တင်း ၸဝ်ႈဝၢင်းတေႃႇၼႆႉ မိူဝ်ႈၼၼ်ႉႁဝ်းႁူႉယဝ်ႉလူး ထူဝ်းၵႂႃႇလၢတ်ႈလႆႈ ပေႃးဝႃႈသူမႃးပွင်ဝႃႉ မႃးသွင်ႇ ဢဝ်ဝႃႉမႃးပွင်တႆးယီႈႁဝ်း ႁဝ်းၵေႃႈပဵၼ်လိူတ်ႈလိူတ်ႈတႆးမိူၼ်ၵၼ်။ ပေႃးသွင်ၵေႃႉပီႈၼွင်ႉၽိတ်းၵၼ်ၼႆ တႃႇဝုၼ်ႇမီးတီႈသူ ပေႃးသူမႃးတိုၵ်းႁဝ်း ၸၢင်ႈမႃးလႆႈတိုၵ်းဢႃႈ။ ၶႃႈဝႃႈ ပေႃးပႆတိုၵ်း ၽႂ်တိုၵ်းၼႆ ၶႃႈဝႃႈ ၶူဝ်းလၢႆးႁဝ်းၼႆႉ ဢၼ်တပ်ႉၼိုင်ႈ ၼႂ်းတပ်ႉသိုၵ်းတင်းမူတ်းၼႃႇ တႄႉသမ်ႉႁဵတ်း ယႃႇပေၵူဝ်ၶႃႈၼႃႇ။ တူၺ်းဝႅတ်ႉၼၢမ်းၶႃႈ ဝႅတ်ႉၼၢမ်း ဢင်းၵိတ်ႉၶဝ် သႁရၢတ်ႈၶဝ် ယင်းၵၢၼ်ႉၶဝ်ၵႂႃႇမိူဝ်း ယင်းၵၢၼ်ႉၶဝ်မိူဝ်းၶႃႈၼေႃႈ။ တၢင်းပိူၼ်ႈ မိူင်းပိူၼ်ႈမီးၵွင်ႈလီ ၶိူင်ႈမိၼ် ယၢင်ႇပိူၼ်ႈမီး ယင်းၵၢၼ်ႉဝႅတ်ႉၼၢမ်း။ ႁဝ်းသမွင်ႁဝ်းလူဝ်ႇၸႂ်ႉယၢင်ႇဝႅတ်ႉၼၢမ်းၶႃႈၼႃႇ။ မၼ်းတေပဵၼ်ယၢင်ႇၼၼ်ၶဝ်ၼၼ်ႉ။ မႂ်ႇသုင်ၵူႈၵေႃႉၶႃႈၼႃႇ တီႈၶဝ်ႈမႃး။ ပေႃးႁၼ်လီၵေႃႈ ၶွမ်းမႅၼ်ႉမႃးၶႃႈ၊ ႁၼ်လီၵေႃႈ ၶွမ်းမႅၼ်ႉမႃးၶႃႈၼႃႇ။ ဢၼ်ၼႆႉ မၼ်းလီၸဵပ်းၸႂ်ၼႃႇ။ တႆးၶိုၼ်းတႆးယိုဝ်းၵၼ်ၼႆႉ မၼ်းၸႂ်ႈဢႃႈ။ ပေႃးႁႃလူင်းၵဵပ်းမႃးၼႃႇ တူၺ်းၼႂ်းၶူဝ်းၶဵဝ်ၼႃႇ တူၺ်းႁႃႉၼေႃႈ။ တႄႉတႆးၼႆႉမီးယူႇ မၼ်းၸႂ်ႈဝႃႈမီး သမ်ႉႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်းတႆး ႁႂ်ႈမႃးပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ႁူဝ်ၵူၺ်းၶွင်တႆးမဵဝ်းသူၼႆႉ တပ်ႉသိုၵ်းႁူဝ်ၵူၺ်းၶွင်တႆးမဵဝ်းသူၼႆႉ တပ်ႉသိုၵ်းၸိူဝ်းၼႆႉၼႃႇ။ ပေႃးႁဵတ်းၵေႃႈလူဝ်ႇႁဵတ်းတႄႉတႄႉ ပေႃးယိုဝ်းၵေႃႈလူဝ်ႇယိုဝ်းတႄႉတႄႉ ၵူၼ်းႁဝ်း ယႃႇပေႁဵတ်းၸူဝ်ႈၸူဝ်ႈၸႄႈၸႄႈ မၼ်းလႆႈၵိၼ် တၢႆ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  ဝႃႈလႆႈဢိူဝ်ႈ။ ၼႂ်းပီႈၼွင်ႉၶူဝ်းလၢႆးၼႆႉ မီးလုၵ်ႈလၢၼ်ၶႃႈၵေႃႈၼမ်ၼႃႇ ၶႃႈပၼ်ႁႅင်းတေႃႇလွတ်ႈ ၽႂ်လႆႈထုၵ်ႇ ၽႂ်လႆႈမႅၼ်ႈ ၽႂ်လႆႈၽိတ်း ႁဝ်းႁူႉ။ ၶႃႈၵေႃႈယၢမ်ႈႁဵတ်းသိုၵ်းမႃးၼႃႇ သိုၵ်းသၢမ်သီႇၸုမ်းၼႆႉ ႁဵတ်းမႃးမူတ်းဢႃႈ။ ၶႃႈၵေႃႈဢမ်ႇၸႂ်ႈတႆးၸႅတ်ႈၸႅတ်ႈ တႄႉႁၵ်ႉၶိူဝ်းတႆး ႁူႉလူဝ်ႇပွင်ႇၸႂ်ဢိတ်းၼိုင်ႈၼႆ။ ဢၼ်ၼႆႉ ပိူၼ်ႈႁဵတ်းမႃး ပေႉၵိၼ်မႃး တႆးႁဝ်း ပီႈႁဝ်းၶႃႈ ႁိုင်ႁႂ်ႈပႆႇႁူႉတူဝ်ထႅင်ႈ ႁႂ်ႈမႃးပွင်ၸဝ်ႈၶိူဝ်းမႃး ပေႉၵိၼ်တႆးထႅင်ႈ။ ဢၼ်ၼႆႉ တၢင်းယဵတ်ႈသႂ်ႇသူ တၢင်းတႆးပႅတ်ႈလၢႆသူ။ ဝႃႉဢၼ်တီႈပၢႆႈမႃးၶႃႈၼေႃႈ ဝႃႉဢၼ်တီႈပၢႆႈမႃးမိူင်းထႆးၼႃႇ သိုၵ်းဝႃႉၼႃႇ လဵဝ်ၶႃႈလႆႈငိၼ်းၼႆၶႃႈၼေႃႈ ၶႃႈငိၼ်းလီငိၼ်းၸူမ်းသူၶဝ် တီႈဢမ်ႇၶႂ်ႈတိုၵ်းတႆး တီႈပၢႆႈမႃးၼႆၶႃႈၼႃႇ။ တိုၵ်းၵေႃႈတၢႆ တိုၵ်းၵေႃႈတၢႆ မၼ်းမီးပရယူတ်ႇထႅင်ႈဝႃႈ ၶဝ်တီႈၶဝ်လၢတ်ႈမႃးၶႃႈၼႆၼႃႇ ၶဝ်ပၢႆႈမႃးမိူင်းထႆးၼႆၵေႃႈၼႃႇ မႃးသိုၵ်းဝႃႉ ၼႃႇၼေႃႈ ငိၼ်းလီငိၼ်းၸူမ်းတီႈသူ တီႈၶဝ် တီႈသူပၢႆႈမႃး တီႈဢမ်ႇတိုၵ်းတႆးၼႃႇ ၽႅၼ်ႇလိၼ်ၵေႃႈ ဢမ်ႇၸႂ်ႈၽႅၼ်ႇလိၼ်ႁဝ်းဢႃႈ တႆးဝႃႉလၢတ်ႈမႃး ပီႈၼွင်ႉဝႃႉတီႈပၢႆႈမႃးၼႃႇ ၶဝ်မႃးယူႇၼႂ်းမိူင်းတႆးဝႆႉ တေမႃးယိုဝ်းတႆးၼႃႇ ႁဝ်းဢမ်ႇၶႂ်ႈယိုဝ်း ၶဝ်ပၢႆႈမႃး ၵဵင်းမႆႇၼႆႉၵေႃႈ ၼမ်ၼႃႇၶႃႈၼႃႇ သိုၵ်းဝႃႉ ငိၼ်းၸူမ်းသူတႄႉတႄႉ တီႈသူပၢႆႈမႃးၼႃႇ တီႈဢမ်ႇၶႂ်ႈယိုဝ်းတႆးၼႃႇ ပီႈၼွင်ႉၶၢင်ၵေႃႈ လၢတ်ႈမႃး သိုၵ်းၶၢင်ၼႆႉ ႁဵတ်းသင်တႆးဝၼ်းႁႆး ဢၢႆႈသိုၵ်းဝၼ်းႁႆး SSPP ယႃႇမႃးငိူဝ်ႈၼႃႇ ႁဝ်းပဵၼ်တႆးလူႇပွင်ၵၼ်ၼေႃႈ တႄႉၶဝ်တူၵ်းၼႃႈတီႈတၢင်းပုၼ်ႉ ၶဝ်ၵိူတ်ႇတၢင်းပုၼ်ႉ ၶဝ်ယႂ်ႇတၢင်းပုၼ်ႉ ၶဝ်ၸင်ႇၸမ်ပႆႇလႆႈႁဵတ်းသိုၵ်းၶၢင်တၢင်းပုၼ်ႉ ၶဝ်ဢမ်ႇႁၼ်ၼႆဝႃႈ တႃႇတေပွင် တႃႇတေဝႃႉမႃးပွင်တႆးၶိုၼ်းမႃးယိုဝ်းၵၼ်ၼႃႇ လီၸဵပ်းၸႂ်ၼႃႇဝႃႈ မၼ်းလၢတ်ႈမႃးၼႃႇ မၼ်းလၢတ်ႈၸဝ်ႈလၢတ်ႈမႃးၶႃႈၼႃႇ မၼ်းၵေႃႈပဵၼ်ၵူၼ်းယႂ်ႇၵူၼ်းလူင်ၶႃႈ တီႈလၢတ်ႈမႃးၼႃႇ တူၺ်းၼႃႇၼႆႉၶႃႈၼႃႇ ၶၼၢတ်ႈသိုၵ်းၶၢင်ပိူၼ်ႈယင်းႁူႉ ဢၼ်တႆးပႅတ်ႈလၢႆဝၼ်းႁႆး တႆးတူႉ တႆးပႆၼႆႉၼႃႇ ပွင်ႇပႆႇပွင်ႇၸႂ်ဢႃႈ တေႃႇမိူဝ်ႈလဵဝ်ၼႆႉ မိူဝ်ႈပဵၵ်ႉၵိၼ်ႁဝ်းမႃး ပီႈႁဝ်းၶဝ် သူယင်းႁူႉ မူတ်း လူဝ်ႇလႆႈငိုၼ်း လူဝ်ႇလႆႈပၢႆးလႅင်းမီး လဵင်ႉလုၵ်ႈလဵင်ႉမေးၼႆႉ တေမီးၼၢင်းသူ လဵင်ႉလုၵ်ႈသူဝႆႉဢႃႈ။ ဢၼ်ၵူၼ်းမိူင်းၼႆႉ ပေႃးမီးသင်ၵေႃႈ ၵဵပ်းၶဝ်ႈ ၵဵပ်းၶွၼ်ႇ ၵဵပ်းသိုၵ်း ပေႃးၵူၼ်းမိူင်းပၢႆႈဢဝ်တီႈ ၵူၼ်းမိူင်းပၼ်ၶႄႇယူႇ တင်းႁဵတ်းသူငိူဝ်ႈငိူဝ်ႈ ႁႃႉ ပေႃႈမႄႈသိုၵ်းဝၼ်းႁႆး တင်းသဵင်ႈတင်းမူတ်း ပေႃႈမႄႈသူၼႆႉၵေႃႈ ၵိၼ်ၶီႈ ဢမ်ႇၸႂ်ႈၵိၼ်ၶဝ်ႈၼႃႇ။ လုၵ်ႈလၢင်းသူဢွၵ်ႇမႃး လႆႈၵိၼ်ၶီႈဢွၵ်ႇမႃး ၸင်ႇမႆႈငိူဝ်ႈ တူဝ်မိူဝ်ႈလဵဝ်ၼႆႉ ပႃးတင်းၽူႈယႂ်ႇၵူၼ်းလူင်သူၶဝ်ဢႃႈ ပႅတ်ႈလၢႆသိုၵ်းဝၼ်းႁႆးမီးထႅင်ႈ ဝႃႉၵေႃႈဢမ်ႇၸႂ်ႈၸႃႉ ဝႃႉၼႆႉဢမ်ႇၸႂ်ႈ ဢမ်ႇၸႂ်ႈတူဝ်ၸႃႉ ဝႃႉၼႆႉပဵၼ်တူဝ်မႃ တူဝ်မႄႈ ႁၢမ်ႈသႂ်ႇလႃႇ သိူဝ်ႈၶူဝ်းသိုၵ်းတူဝ်ၼႆႉ သႂ်ႇမႃးယိုဝ်းလႄႈ မိူၼ်တီႈပီ 38 ၼၼ်ႉ မႃးယိုဝ်းလႄႈ ၶႃႈၵေႃႈတေၶိုၼ်ႈၵႂႃႇၶႃႈၼႃႇ ပေႃးဝႃႈဝႃႉမႃးယိုဝ်းၼႆႉ ပေႃးဝႃႈၶူဝ်းလၢႆးတေတိုၵ်းဝႃႉၼႆ ဢွၵ်ႇလၢတ်ႈၵမ်းလဵဝ်ၼႃႇ ႁဝ်းၶႃႈတေၶိုၼ်ႈၵႂႃႇ ၽိူဝ်ႇမႃးတၢႆမိူင်းပိူၼ်ႈၼႆႉ တၢႆၼႂ်းၽႅၼ်ႇလိၼ်မိူင်းတႆး တၢႆၼႂ်းၸိူဝ်ႉၸၢတ်ႈဢိူဝ်ႈ ပေႉၸႂ်ဢိူဝ်ႈ။ ယူႇၵေႃႈတၢႆ ယူႇၵေႃႈတၢႆ မၼ်းမီးပရယူတ်ႇသင် မၼ်းမီးဢၶိင်ႇၶၢဝ်းယၢမ်းမၼ်း ၵူၼ်းႁဝ်းၼႆႉ။ ယႃႇႁဵတ်းလီၼႃႇ ပေႃးထဝ်ႈလူင်ၸဝ်ႈသိုၵ်း ယႃႇၵႂႃႇမၢၵ်ႇၼပ်ႉႁႄ။ ပေႃးဝႃႈၶႂ်ႈၵႂႃႇမၢၵ်ႇၼပ်ႉ ၶႂ်ႈတိုၵ်းၶိုၵ်ႉၵႂႃႇယဝ်ႉ ထႃႈႁူမ်ႈမူတ်းၵေႃႈ ယူႇၵျွင်းႁႂ်ႈ ယူႇၵျွင်းလႂ်ၵေႃႈလႆႈဢႃႈ။ ပႃးလုၵ်ႈၼွင်ႉတီႈမီးၸႂ်ႁႄႉ ႁၢဝ်ႈၸႂ်ႁႄႉ ၶိုၼ်ႈမႃးတႅၼ်းၼႃႇ။ ဢလူဝ်းၼႆႉ ပိူၼ်ႈပေႉၵိၼ်ႁဝ်းမႃးၼႆႉ ႁဝ်းလႆႈယူႇၼႆ။ ပိူၼ်ႈမီးလၢႆမူႇလၢႆၸုမ်း ပေႃးယဝ်ႉ ဝႅတ်ႉၼၢမ်းၼႆႉ ဝႅတ်ႉၼၢမ်းၼႆႉ သႁရၢတ်ႈမီးလၢႆၵုမ်ႇလၢႆၸုမ်း တွင်ႇၵၢၼ်ႉ မၼ်းပေႉမိူဝ်း မၼ်းၵၢၼ်ႉမိူဝ်းၼႆ တူၺ်းၵၼ်ၼႆၼႆႉၶႃႈၼႃႇ။ ၵူၼ်းႁဝ်းၼႆႉ မိူဝ်ႈႁဝ်းပဵၼ်သိုၵ်း ႁဝ်းမီးလုၵ်ႈၼွင်ႉ ႁဝ်းသွၼ်ၼႂ်းၵၢၼ်တိုၵ်းမွၵ်ႈၼႆႉ ၶႃႈယုမ်ႇယမ်ဝႃႈ ပီႈၼွင်ႉၶူဝ်းလၢႆးႁဝ်းၼႆႉ ၵၢၼ်ပေႃးဝႃႈပၢႆးတိုၵ်းပၢႆးယိုဝ်းၼႆႉ ၶႃႈဢမ်ႇယမ်ဢၼ်ၵၢၼ်ပိူၼ်ႈၶႃႈၼႃႇ။ တူၺ်းႁဝ်းၶႃႈသဵင်ႈ ႁဝ်းၶႃႈတၢႆၵေႃႉၶဝ်တၢႆပဵၼ် 40 50 ၼႆႉ မၼ်းတွင်းတူၺ်းၼႃႇ ၼႂ်းၵွင်ပၢႆးတိုၵ်းၶႃႈၼႃႇ ပၢႆးတိုၵ်းၶူဝ်းလၢႆးၶႃႈၼႃႇ။ ၵွပ်ႈၼႆၼႆႉ ႁဝ်းၶႃႈလူဝ်ႇပၼ်ႁႅင်းၼမ်ၼမ် ပီႈၼွင်ႉၵူၼ်းမိူင်းႁဝ်း ပၼ်ႁႅင်းၶူဝ်းလၢႆးမိူင်းႁဝ်းၶႃႈ ပၼ်ႁႅင်းၶူဝ်းလၢႆး ယႃႇႁႂ်ႈပီႈၼွင်ႉၵူၼ်းမိူင်း ၸႂ်တူၵ်းၸႂ်ဢွၼ်ႇၶႃႈၼႃႇ။ ပရၵၢတ်ႇၶႃႈ မိူဝ်ႈလဵဝ်ၼႆႉ ၶဝ်မႃးတၢင်းမိူင်းတူၼ် လႄႈၵေႃႈ ၶဝ်တၢင်းမိူင်းတေႃႉမိူင်းထႃး ၶဝ်တၢင်းတႃႈသငႄႈပုၼ်ႉ မိူဝ်ႈလဵဝ် ဢဵၼ်ႁႅင်းၶဝ်မီးယူႇ 700 ပၢႆၶႃႈၼေႃႈ 700 ပၢႆ။ တႄႇဝႃႈ ၶဝ်တေၵဵပ်းသိုၵ်းၼႆႉ ႁႂ်ႈထိုင် 2000 ၶႃႈၼေႃႈ။ ပေႃးလႆႈ 2000 ၶဝ်တေသူင်ႇၶိုၼ်းမိူဝ်းတၢင်းပွတ်းႁွင်ႇ။ ဢၼ်ၼႆႉ ႁူႉယဝ်ႉလူး ပိူၼ်ႈဝၢင်းၽႅၼ်ၼႃႇ။ ပိူၼ်ႈလူင်းမႃး လူင်းမႃး ၵမ်းၼႆႉ ဢဝ်ၶႄႇမႃးၶုတ်းၶမ်းဢၼ်ၼႆႉ ၵမ်းၼႆႉ တၢင်းမိူင်းတေႃႉမိူင်းထႃးၼႆႉ ၶုတ်းၶမ်းၶႃႈၼႃႇ။ မိူင်းတေႃႉမိူင်းထႃးၼႆႉ ၶဝ်ႁဵတ်းမၢၵ်ႇၵွင်ႈမိူဝ်ႈလဵဝ်။ တၢင်းၼႆႉတႄႉ ႁူႉယူႇ ဝႃႈ ဢမ်ႇႁဵတ်းၼႆ သူယႃႇပေငိူဝ်ႈၼႃႇ ပေႃးပိူၼ်ႈလၵ်ႉႁဝ်းလူးလႅမ်ဢိူဝ်ႈၼႃႇ။ ဢမ်ႇၸႂ်ႈဝႃႈပိူၼ်ႈလၵ်ႉႁဝ်းငိူဝ်ႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼႃႇ။ လွင်ႈတူၺ်းလႄႈ လွင်ႈဝူၼ်ႉၼႃႇ ပေႃးပၢႆးတိုၵ်းၼႃႇ ၶႂ်ႈဝႃႈယွမ်းၵၢၼ်သိုၵ်းၶူဝ်းလၢႆး တိုၵ်းၶႃႈ ပိူၼ်ႈယႃႇႁႂ်ႈပၼ်မႂ်းမႃးပေႉၵိၼ်ၸိူဝ်ႉၶိူဝ်းႁဝ်း မိူဝ်ႈလဵဝ်ၼႆႉ ၶူဝ်းၶဵဝ်ၶဝ်ယဝ်ႉ ၶူဝ်းၶဵဝ်ဢဝ်ၸၢင်ႈမၼ်း။ ပေႃးဝႃႈၸိူဝ်ႉၸၢတ်ႈႁဝ်းပဵၼ်တႆးတႄႉတႄႉ ၶဝ်တေဢွၵ်ႇပၢႆႈ။ ပေႃးဝႃႈဢမ်ႇၸႂ်ႈၸိူဝ်ႉၸၢတ်ႈႁဝ်းယူႇၼၼ်ႉၼႆ ႁႂ်ႈတၢႆၶမ်ႁူင် ႁႂ်ႈတၢႆႁူင်သေ ၶဝ်ႁဵတ်းၼႆလႄႈ ၽႅၼ်ႇလိၼ်မႄႈမိူင်းတႆးၼႃႇ ၵူၼ်းမိူင်းတႆးမၼ်း လီဝူၼ်ႉ လီ ၵူၼ်းလူင်ဝႃႉၵေႃႈလီႁူႉ ဢၢႆႈပႅတ်ႈလၢႆတႆး ၵူၼ်းလူင်တႆးၵေႃႈလီႁူႉ ဢဝ်တၢႆၼႆႉ မီးသႃႁဵတ်ႇဢီႈသင် ဢဝ်တၢႆၼႆႉ မၼ်းမီးဢထိပ်ႉပႄႇသင် မၼ်းၽိတ်းဢသင်ၼႆႁူႉ။ ဢၼ်ၼႆႉမၼ်းၸႂ်ႈၽိတ်းဢိတ်း ၽိတ်းဢိတ်းႁူႉ မၢၵ်ႇတႅၵ်ႇၵႃႈလႂ် ၼႆႉ ပူႇၵႃႉပူႇႁဵင်ၵႂႃႇယိုဝ်းတၢႆပႅတ်ႈ တွင်ႈထုၵ်ႇလီပဵၼ်ႁႃႉ ဢၢႆႈတႆးငိူဝ်ႈပၼ်ႁၢမ်း။ ၶႃႈဢမ်ႇလႆႈၵႂႃႇႁၢႆၵႂႃႇလႂ်ၶႃႈၼႃႇ ပေႃးလႆႈ ထူဝ်းရသပ်းၶႃႈဢမ်ႇပေႃးၶႂ်ႈလီ ၶႃႈၼေႃႈ။ ပေႃးဝႃႈဢွၵ်ႇၵႂႃႇမၼ်း ႁၢႆၵႂႃႇၼႃႇ ထူဝ်းရသပ်းဢမ်ႇပေႃးၶႂ်ႈလီလႄႈၶႃႈ ဢမ်ႇလႆႈမႃးသူတ်း ႁူႉဝႃႈပိူၼ်ႈသူင်ႇၶၢဝ်ႇ ပိူၼ်ႈသူင်ႇယၢင်ႇမႃးပၼ်ၶႃႈၼႆ ၶႃႈ ၶႃႈလႆႈႁူႉယူႇၶႃႈၼေႃႈ။ ၶွပ်ႈၸႂ်ပီႈၼွင်ႉႁဝ်းၵူႈၵေႃႉ တီႈပၼ်ႁဵၼ်းပၼ်ႁႅင်းႁဝ်းၶႃႈလႄႈ တီႈတူၺ်း FC ႁဝ်းၶႃႈၵူႈၵေႃႉၼေႃႈ။ ၽိတ်းၵေႃႈယဝ်ႉ ထုၵ်ႇၵေႃႈယဝ်ႉၼႃႇ ၶွမ်းမႅၼ်ႉၶိုၼ်ႈမႃး ၶႃႈတေဢၢၼ်ႇ ဝႃႈလိၵ်ႈထႆးလိၵ်ႈတႆးၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈမႃးယူႇမိူင်းထႆး ႁဝ်းၶႃႈ ၵျႃႉလႆႈမႃးလၢတ်ႈ ဢမ်ႇၸႂ်ႈၶႃႈၼႃႇ။ ဢၼ်ႁဝ်းၶႃႈလီလၢတ်ႈတီႈပၢႆးမၼ်း ပၢႆးဢၼ်တီႈမၼ်းထုၵ်ႇမႅၼ်ႈ တီႈမၼ်းမၢၼ်ႇမႅၼ်ႈၵူၺ်း ပီႈၼွင်ႉၶႃႈၼေႃႈ။ တူၺ်းႁႃႉ ယူႇယဵၼ်ယဵၼ် ယူႇငဵပ်ႈငဵပ်ႈ ယူႇၵေႃႉလဵဝ်ၼၼ်ႉ ဢၼ်ပိူၼ်ႈထွႆလူင်းမႃး ပိူၼ်ႈႁူႉလူး။ ပေႃးႁဝ်းၶႃႈလၢတ်ႈဝႃႈ ယႃႇပေမႃးပွင်ၶူဝ်းၶဵဝ်သေ မႃးယိုဝ်းႁဝ်း၊ ႁဝ်းပဵၼ်ပီႈၼွင်ႉတႆးမိူၼ်ၵၼ်။ ပေႃးႁဝ်းဢမ်ႇထွမ်ႇမိူဝ်ႈၼၼ်ႉ ၼမ်ႉၵေႃႈလၢတ်ႈၾႆးၼၼ်ႉၼႃႇ၊ ၾႆးၵေႃႈလၢတ်ႈၼမ်ႉၼၼ်ႉၼႃႇ၊ ၽႂ်ၸႃႉၵေႃႈႁႆလႆႈ။ ၶႃႈဝူၼ်ႉဝႃႈ ပေႃးပွတ်းႁွင်ႇၼႆႉ ၶူဝ်းလၢႆးဢၢတ်ႈၸၵၢၼ်ႉ၊ ပေႃးပွတ်းၸၢၼ်းၼႆႉ ၶႃႈၶိတ်းဝႃႈ မႃဝႃႉလႄႈ မႃၶဵဝ်ဝၢၼ်ႈႁႆး တီႈၼႆႈ ဢဝ်မႃးပဵၼ်ပုၺ်ပဵၼ်ယွၵ်ႇ ဢဝ်ပဵၼ်မဵဝ်းၸႃႇမိူင်းတႆး ပွတ်းၸၢၼ်းၵူၺ်းဢႃႈ။ တိုၵ်းၵၼ်မိူဝ်ႈလႂ်တၢႆ၊ ပီႈၼွင်ႉႁဝ်း ႁႆႈႁႆႈႁိူဝ်ႈႁိူဝ်ႈ တင်းပၢင်သၢင်းၼၼ်ႉ။ ၵူၼ်းလူင်ၼႆႉ ၵိၼ်ၵဵဝ်ႇဢႃႈ၊ ၵူၼ်းလူင်သူၶဝ်ၼႃႇဝႃႈၼႃႇ၊ ၵူၼ်းလူင်သူၶဝ် မီးငိုၼ်းဢႃႈ မီးမၢၵ်ႈမီးဢႃႈ၊ ၵဵဝ်ႇၵႃႈ ၶဝ်ဢမ်ႇတၢႆမိူၼ်သူၶဝ်လူး၊ ၸႂ်ႈလႄႈ ၶဝ်ဢမ်ႇတၢႆမိူၼ်သူၶဝ်လူး။ ဢၼ်တၢႆၼႆႉ ၶိုဝ်းပဵၼ်ပီႈၼွင်ႉၵူၼ်းမိူင်း ဢမ်ႇဝႃႈၸၢဝ်းၶိူဝ်းလႂ်ၵေႃႈယဝ်ႉ တီႈႁဵတ်းသိုၵ်းယူႇၼႆႉ၊ ဢၼ်ႁဵတ်းသိုၵ်းဝႃႉၵေႃႈ လိူဝ်ပွင်ႇၸႂ် ပီႈၼွင်ႉတႆးႁဝ်းၶႃႈၼႃႇ။ ႁဝ်းလူဝ်ႇပၢႆႈမႃးတၢင်းလႂ် လူဝ်ႇဝူၼ်ႉ သူယႂ်ႇၼႂ်းၵႄႈၽႅၼ်ႇလိၼ်မႄႈမိူင်းတႆးမႃး သူလူဝ်ႇႁူႉ။ ယႃႇပေႁဵတ်းၵူၼ်းမိူင်းတူၼ် ၶႃႈၼႃႈ၊ ယႃႇပေႁဵတ်းၵူၼ်းမိူင်းတူၼ် ဢဝ်ၼႃႈၵူၼ်းမူႇမႃးၶႅမ်ၼႆႉ။ ပေႃးသိုၵ်းၶူဝ်းလၢႆး ဢမ်ႇၶႂ်ႈႁဵတ်း ၵေႃႈႁဵတ်းသိုၵ်းဝႃႉမူတ်း။ ဢၼ်ၼႆႉဢႃႈ တႆးႁဝ်းၼႆႉ မၼ်းတူၵ်းတႅမ်ႇၼႃႇ။ ပိူၼ်ႈပေႉၵိၼ်မႃး တင်ႈတႄႇၶႄႇပၢတ်ႇၶေႃး ၶုၼ်ၶီႈၵွႆးၶမ်းမႃး လၢႆႁွႆႉလၢႆၽၼ်းပီ တႃႇပႆႇႁူႉတူဝ်ထႅင်ႈၵွၼ်ႇ။ လူဝ်ႇလႆႈႁဵတ်းသႂ်ႇငိုၼ်းၼမ်ၼမ်ႁႄ လူဝ်ႇလဵင်ႉလုၵ်ႈလဵင်ႉမေးသူႁႄ။ မေးၼွႆႉမေးၼၢင်း ဢၼ်မီးလုၵ်ႈမီးတဝ်ႈၼႆႉၼႃႇ ႁဵတ်းၼၼ်ၵူၺ်းဢႃႈ သူၶဝ်။ ဢၼ်တၢႆသမ်ႉ လုၵ်ႈပဵၼ်လုၵ်ႈၼွင်ႉ လုၵ်ႈမႄႈၵူၼ်းမိူင်း ဢၼ်သူၵႂႃႇႁဵတ်းသိုၵ်း ဢၼ်ပိူၼ်ႈႁၵ်ႉၵႃႈၸိူဝ်ႉၸၢတ်ႈ ၵႂႃႇႁဵတ်းသိုၵ်း သူမႃးႁၵ်းလင်ၶိုၼ်းၸိူဝ်ႉၸၢတ်ႈ ဢဝ်လုၵ်ႈမႄႈတႆးၵႂႃႇတၢႆလၢႆလၢႆ။ ပေႃးမၼ်းတိုၵ်းၶိုၼ်ႈမႃးၼႆ ၶူဝ်းလၢႆးၵေႃႈ တွင်ႈလႆႈပွၵ်ႈၵႅတ်ႇၶႄၼႆၵမ်းၼႆႉ။ မၢၵ်ႇၵွင်ႈမၼ်း ပူၵ်းယုင်ႈၵူၺ်း ပေႃးတိုၵ်းၵၼ်ၼႆ ၽၼ်းၼႆႉၸႃႉ။ တႄႇဝႃႈ ၵဝ်မီးၵုမ်ႇၼမ်ႁႅဝ်း ၵဝ်ၵျႃႉမၼ်းၸႂ်ႈ။ ဢၢႆႈၶဵဝ်ဝၼ်းႁၢႆး ဢၢႆႈဝႃႉၶဝ် တွင်းထွမ်ႇဝႆႉၼႃႇ။ သူဢမ်ႇၸႂ်ႈဝႃႈ မီးမၢၵ်ႇၵွင်ႈဢိင်ၼႃႇ ႁႅင်းၼမ်ႁႅဝ်း ၵဝ်ၵျႃႉယႂ်ႇဝႃႈ မၼ်းတၢႆတင်းၵူႈဢႃႈ မၼ်းတၢႆတင်းသုင်ၶၢႆဢႃႈ တၢႆၼမ်ၼႆ တၢႆဢေႇၵူၼ်းၼိုင်ႈဝႆႉ။ မိူၼ်မိူဝ်ႈလဵဝ်ၼႆႉ ၶႄႇၶႂ်ႈလႆႈမိူင်းတႆး ၶႄႇဝႃႈ တင်းမၢၼ်ႈ တင်းဝႃႉ တီႈပိၵ်ႉလၢႆမိူဝ်ႈၼႆႉ ၵႂၢမ်းၸိင်းၼႆႉ မၼ်းဢမ်ႇၸႂ်ႈၶႃႈၼႃႇ။ ၵူဝ်ၵူၼ်းမိူင်းၶဝ်လႆႈႁူႉဝႃႈ ၶႄႇတေၼုၼ်လင်ၶဝ် ၶႄႇၸွႆႈဢဝ် မၼ်းၵေႃႈၸွႆႈဢဝ်လႄႈ။ ဢၼ်ၼၼ်ႉပဵၼ်ၽႅၼ်ၵၢၼ်ၶဝ်ဝႃႈ တီႈပိၵ်ႉလၢၼ်ႇမႃး တီႈဢမ်ႇၸွႆႈလွႆဢႃႈ ဢၼ်ဝႃႈၼႃႇ ဢၼ်ၼၼ်ႉမၼ်းပဵၼ်ၶၢဝ်ႇလိုဝ်းလၢႆလၢႆၵူၺ်းၶႃႈၼႃႇ။ ၵေႃႈမႃးတႄႉၼႆႉ မိူဝ်ႈတူၺ်းလႄႈ တင်းၵူဝ်းၵၢင်ႉ မူႇဝၢၼ်ႈၶျိၼ်းၼႆႉ ၶိုၼ်ႈၵႂႃႇၵႃးလႆႈလမ်းၶႃႈ။ တင်းၵူႈလူႁူဝ်ပၢင်ႇၼႆႉ ဢဝ်ၶိုၼ်ႈၵႂႃႇလႆႈလမ်း ၵႃးၶႄႇလၢႆလၢႆ။ လၵ်းထၢၼ်ၵေႃႈမီးၵၼ်ၼႃႇ ၼႃႇ လူးၵမ်းၼႆႉ။ မိူၼ်ၸိူဝ်း ၶူဝ်းလၢႆးၵေႃႈ ဢၼ်တီႈမီးႁူႉၽႃႇသႃႇဢင်းၵိတ်ႉၼႃႇ ၽႃႇသႃႇဢင်းၵိတ်ႉၼႃႇ သူင်ႇၶိုၼ်ႈဢၼ်တီႈ UN ၼႃႇ ၶဝ်မႃးႁႅင်းပွတ်းႁွင်ႇၶႄႇ။ ပေႃးဝႃႈ တၢင်းမိူင်းၼွၵ်ႈႁူႉတႄႉတႄႉ သႁရတ်ႉၶဝ် ပိူၼ်ႈဝႆႉလူး ပေႃးပိူၼ်ႈတင်ႈၶႄႇယဝ်ႉ မိူဝ်ႈလဵဝ် မိူၼ်တီႈ လဝ်ႈၸွမ်းၼၢႆးသဵဝ်ႈၸိူဝ်းၼႆႉ ပေႃးၶဝ်လႆႈမႃးတင်ႈထၢၼ် ၶႄႇၵေႃႈႁႅင်းလႆႈမဵဝ်း။ မိူၼ်တီႈ သုၵ်ႉၵူဝ်းၵၢင်ႉၸိူဝ်းၼၼ်ႉၵေႃႈ ၸၢင်ႈလႆႈပၢႆႈမူတ်းဢႃႈ ပေႃးၶဝ်လႆႈမႃးတင်ႈတႄႉတႄႉ။ ႁဝ်းၶႃႈ ဢၼ်တီႈမီးပၢႆးပိၺ်ႇၺႃႇ ဢၼ်တီႈၵေႃႈယူႇမိူင်းၼွၵ်ႈမိူင်းၼၢင်းၵေႃႈလီ ဢၼ်တီႈမီးၸွမ်းသႁရတ်ႉၵေႃႈလီ ဢၼ်တီႈသူႁဵတ်းၵၢၼ်ၵၢၼ်မိူင်းၼၼ်ႉ ပွတ်းႁွင်ႇႁဝ်းပဵၼ်ၸိူင်ႉႁိုဝ်ၼႆ သူလူဝ်ႇတၢင်ႇဢိူဝ်ႈ။ ဢမ်ႇၸႂ်ႈဝႃႈ ၵိၼ်ၶဝ်ႈမိူင်းပိူၼ်ႈၼႆႉ ႁူႉၵႂၢမ်းဢင်းၵိတ်ႉၵေႃႈ ယူႇၶျိူဝ်းၶျိူဝ်း ယူႇယႃႇႁဵတ်းပၢႆးမၢၵ်ႈမီးလဵဝ် ဢမ်ႇၸႂ်ႈ ယႃႇပေႁဵတ်းတီႈၼၼ်ႈၶႃႈၼႃႈ။ ၽၢၵ်ႇထိုင်ၶႃႈ ပေႃးဝႃႈ ပေႃႈထဝ်ႈလူင် ႁၵ်ႉၸိူဝ်ႉၸၢတ်ႈၶိူဝ်းတႆး ယႃႇပေဝူၼ်ႉဢဝ် ၵူဝ်တႆးတုၵ်ႉၶဢိူဝ်ႈၼႆ ယႃႇပေဝူၼ်ႉ မၼ်းတုၵ်ႉၶမႃး 70 ပီပၢႆယဝ်ႉၶႃႈၼႃႈ။ မိူဝ်ႈပိူၼ်ႈတေၵႅတ်ႇၶႄ မိူဝ်ႈပိူၼ်ႈတေဝႅတ်ႉလူင်းမႃးႁႃႁဝ်းၼၼ်ႉ ႁဝ်းၶႂ်ႈမီးလွႆ သွင်ၵႅၼ်ႇသၢမ်ၵႅၼ်ႇဝႆႉ ပေႃးႁဝ်းဢမ်ႇၵေႃႇတင်ႈလီလီ ႁဝ်းၵေႃႈတေၵၢၼ်ႉပိူၼ်ႈ။ ပေႃးၵၢၼ်ႉပိူၼ်ႈမႃး ၶဝ်ယွမ်းဝႃႈ ပေႃႈထဝ်ႈလူင် ဢၼ်တၢႆၼႆႉ ၼႂ်းပၢင်တိုၵ်း ၼွၵ်ႈၸၢၵ်ႇဝႃႈ ပၢႆႈၶဝ်ႈမိူင်းထႆး ဢၼ်တီႈတၢႆ ပဵၼ်လုၵ်ႈၼွင်ႉ ၶႃႈယုမ်ႇယမ်မႃး ၵႂၢမ်းၶေႃႈၼႆႉ ၵႂၢမ်းၶႃႈလၢတ်ႈၼႃႇၼေႃႈ။ ၶႃႈဢမ်ႇၸႂ်ႈဝႃႈ ၸင်းပေႃႈထဝ်ႈလူင်၊ ၶႃႈၶႂ်ႈပေႃႈထဝ်ႈလူင် ประกาศဝႃႈ ပိူၼ်ႈမႃးပႄႉၵိၼ်ႁဝ်း ပိူၼ်ႈထွႆ ပိူၼ်ႈမႃးပွင်ၶူဝ်းၶဵဝ် ၶူဝ်းၶဵဝ်မႃးယိုဝ်းႁဝ်း၊ ႁဝ်းတွင်ႈတိုၵ်းလႄႈၼႆ ၶႂ်ႈငိၼ်းၵႂၢမ်းၶေႃႈၼႆႉဝႆႉ ပေႃးဝႃႈတိုၵ်းလႄႈ ဢၢႆႈယူႇၼႂ်းၵဵင်းမႆႇၼႆႉ မၼ်းယူႇလႆႈၵေႃႉလႂ် မၼ်းတွင်ႈၶိုၼ်ႈမိူဝ်းမူတ်းဢႃႈ သိုၵ်းထၢၵ်ႈၸိူဝ်းၼႆႉ။ ၶႃႈလၢတ်ႈၶႃႈၼေႃႈ၊ ၶႃႈလၢတ်ႈဝႃႈ တိုၵ်းမွင်ၼႆႉၶႃႈၼေႃႈ၊ မႂ်ႇသုင်ၵူႈၵေႃႉၶႃႈ။ ၶၢမ်ႈၽုၵ်ႈၸိူဝ်းၵၼ်ထႅင်ႈမႂ်ႇ။ ၶၢဝ်းယၢမ်းၶႃႈၵေႃႈ ပႆႇလႆႈၶဝ်ႈၽၵ်းၶႃႈၼေႃႈ၊ ပႆႇႁဵတ်းၵၢၼ်မႃးၵေႃႈ လႆႈမႃး ၶႂ်ႈလႆႈသူတ်းၼႆႉ မၼ်းလႆႈဝၼ်းဢဝ်ၶႃႈၼေႃႈ။ ပေႃးလႆႈ ဢၶိင်ႇၼႆႉၶႃႈ โทรศัพท์ၶႃႈၵေႃႈ ဢမ်ႇပေႃးၶႂ်ႈလီလႄႈ ၶႃႈလႆႈလႆႈသူတ်း မႂ်ႇသုင်ၵူႈၵေႃႉၶႃႈ တီႈၶဝ်ႈမႃးၶွမ်းမႅၼ်ႉပၼ်ၶႃႈၼေႃႈ။ ၸွပ်ႈၵျိူၵ်ႈၵေႃႈယဝ်ႉ ဢမ်ႇၵျိူၵ်ႈၵေႃႈယဝ်ႉၶႃႈၼေႃႈ။ တေၸႃႉလႄႈ ဢမ်ႇၸႃႉလႄႈ ၶႃႈၵေႃႈဢမ်ႇႁူႉ။ တႄႉၵေႃႈ ၶႃႈၼႂ်းဝႃႉၵေႃႈမီး ၶႃႈၼေႃႈ၊ ၼႂ်းဝႃႉပၢင်သၢင်းၵေႃႈမီး၊ ဢမ်ႇႁၼ်လီသေဢိတ်း ဢၼ်တီႈမႃးတိုၵ်းတႆးတေႃႇတႆးၼႆႉ မၼ်းၵေႃႈသူင်ႇမႃးပၼ်ၶႃႈ ၶႃႈၼေႃႈ။ ဢမ်ႇႁၼ်လီ ဢၼ်ပၢႆႈၵေႃႈတင်းၼမ်ဢႃႈ ၸိုဝ်ႈဝႃႈ ဢၼ်တႆးတူႉဝၼ်းႁႆးဢႃႈ မႃးတၢႆတၢင်ဝႃႉ၊ ဢၼ်ဝႃႉၼႆႉ လႆႈၵေႃႈ ၼမ်ႉထွၼ်းပွၼ်းလီမၼ်း ငိူဝ်ႈလႄႈ တႆးႁဝ်းမီးယၢင်ႇသႅင်ဢႃႈ။ ဝၼ်းႁႆးငိူဝ်ႈ တႄႉ လွႆတႆးလႅင်း ယႃႇပေငိူဝ်ႈမိူၼ်ဝၼ်းႁႆး။ ပေႃးဝၼ်းႁႆးငိူဝ်ႈၵေႃႈ လွႆတႆးလႅင်း လူဝ်ႇၵိၼ်ၶဝ်ႈဢႃႈ၊ မၼ်းတေၵိၼ်ယၢပ်ႇ မၼ်းတေဝၼ်းႁႆးၼွၼ်း ၶီႈဝူဝ်းၶီႈၵႂၢႆး မၼ်းၸႂ်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၼၵ်ႉသဵင်ၶႃႈၼေႃႈ၊ မႂ်ႇသုင်ၵူႈၵေႃႉၶႃႈ။